တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵု ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸူႇၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူႇၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူႇၸႂ်ပုတ်းၸႂ်ၶၢတ်ႇ ၵႂၢႆႇၶႂ်ႈပၢတ်ႇၶႂ်ႈထိုဝ်၊ ၸူႇၸႂ်ႁၢဝ်ၸႂ်ၵျၢမ်ႇ ယၢမ်းလႂ်ၵေႃႈထၢမ်တႅၼ်း၊ ၸူႇၸႂ်ၼိုၵ်းၸႂ်ၼူၵ်ႈ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူႇၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်၊ ၸူႇၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း၊ ၸူႇၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူႇၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယႃႉၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယႃႉၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းတိၵ်ႉတွၵ်ႉပႃး တီႈလႆႈၵဵဝ်ႇၸႃး ၸွႆႈၵၼ်ၶျႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းသေလႄႈ ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး မီးတၢင်းၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူၼ်းဢမျႃးတင်းၼမ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေႇတၼႆၵေႃႈ ၼင်ႇႁိုဝ်တေမီးတႃႇဝုၼ်ႇပုၼ်ႈၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး ယွၼ်းဢဝ်သႅင်ၾႆး ၵဵဝ်ႇလူၺ်ႈလွင်ႈၵၢၼ်ဝူၺ်ႇမဵတ်ႉတႃႇ ၽႄႇမဵတ်ႉတႃႇ ပၢၼ်ၵူၼ်းႁဝ်းၶႃႈ။ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸၢတ်ႈပူၼ်ႉမႃး ပီပူၼ်ႉမႃး လိူၼ်ဝူင်ႈဝၼ်း ၼႃႇလီႇၵွင်မွင်းယၢမ်းပူၼ်ႉမႃး လႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ် လႆႈပဵၼ်ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ တီႈလႆႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ၵတ်းၸႂ်ၵဵဝ်ႇၸႃး ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်သေလႄႈ ယႃႇပေလႆႈၶွင်ႉ ယႃႇပေလႆႈၶမ် တၢင်းၵျၢင်ႉၵမ်ၼပ်ႉယမ် ဝိၼ်ႇဝၢႆႇၵႂႃႇႁဵတ်းဢၢင်ႈသၢင်ႈပွင် ၵၢၼ်ၵျွင်းလႂ် တီႈႁိူၼ်းတီႈယေး ၽူဝ်မေးဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈႁႂ်ႈမီးယူႇတၢင်း ၵဵဝ်ႇလူၺ်ႈတၢင်းလွတ်ႈလႅဝ်း လွတ်ႈလႅဝ်းၼႂ်းတၢင်းဝူၼ်ႉ လွတ်ႈလႅဝ်းၼႂ်းတၢင်းႁဵတ်း လွတ်ႈလႅဝ်းၼႂ်းတၢင်းလၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉ ၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၸႂ်ႉၸၢမ်ႁပ်ႉၶမ်ၽွၼ်းလီၸွမ်းၵၼ်ၼႆၵေႃႈ ၶႅၼ်းတေႃႈၵဵဝ်ႇၸႃး ၶႂၢင်းၽႃႇတေႃႇၵၼ်သေလႄႈ မိူဝ်ႈပူၼ်ႉမႃး လႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်းၼႆႉ ႁိူင်းၵိူင်းၼႂ်းၶေႃးပိၼ်ႇၸသီႇလႁႃႈပႃးၼႆႉ ၵဵဝ်ႇၸႃးၶႂၢင်းၽႃႇတေႃႇၵၼ်သေလႄႈ ႁႂ်ႈႁဝ်းၶႃႈမီးသဵၼ်ႈတၢင်းပႆ သဵၼ်ႈတၢင်းတႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇၵေႃႈ သႅင်ၾႆးဢေႃးဝႃႇတတြႃး ၵဵဝ်ႇၸႃးထွင်ႇပိုင်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ၶႅၼ်းတေႃႈႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸႅင်ႈ ၸွႆႈၵၼ်ၽိတ်ႈပၢင်းဢဝ်တၢင်းလႅင်းပၢင်ႇ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်း သုင်ႇသွင်ႇထပ်ႉထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ တေပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတေ ၽြႃးယတ ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇလႆႈၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝႃႇ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇၸွမ်း။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈၶႃႈ။ ဢိတင် တႃႇၼၵမ်ႇမင် ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်။ ဢိတင် သီႇလၵမ်ႇမင် ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်။ ဢိတင် ၽႃႇဝၼႃႇၵမ်ႇမင် ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်။ တႃႇၼ တၢင်းလီ ၶွင်မူႇၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် လႆႈႁဵတ်းဝႆႉထႃႈ ဢမ်ႇဝႃႈ မိူဝ်ႈၼႆႉ မိူဝ်းၼႃႈ ၸၢတ်ႈၼႆႉ ၸၢတ်ႈၼႃႈ ႁဝ်းၶႃႈ တၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ။ သႃႇထု ဢၼုမေႃးတၼႃႇၶႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉ ဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႈမၼ်း ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတၼ်း ပုၼ်ႈၽွၼ်း တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈယုၵ်ႉတူဝ်ယေႃး ၶိင်းတၢင်ႇယိင်းလႄႈၸၢႆး ပႃးၵၼ်ၵႂႃႇ ၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႈတႆႈ လႆႈပုၵ်ႈၸေႃႇ ၶွင်တႄႉတႄႉမႃးတႆႈ တင်းၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉ ႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး ဢေႃးဝႃႇတ တြႃး ၵဵဝ်ႇၸႃႇ ထွင်ပိူင်ပၼ် ၵမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႈမၼ်း ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ တၢင်းပဵၼ်ယူႇ လႆႈလႅၵ်ႈလၢႆႈ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် မိူဝ်ႈၼႆႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ မိူဝ်ႈၼႆႉ ဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ပ ပဵၼ်ဝၼ်းသိၼ်ဝၼ်းၽြႃးသေတႃႉၼႆၵေႃႈ မိူဝ်ႈၼႆႉပိူၼ်ႈႁွင်ႉဝႃႈ ပဵၼ်ဝၼ်းၶူႈၵူၼ်းဝူၼ်ႉ ဝၼ်းၶွပ်ႈၶူပ်ႇ ၶူႈၵူၼ်းဝူၼ်ႉ ဝူၼ်ႉထိုင်ၵုင်ႇၵုၼ်းမုၼ်ငဝ်း ဝၼ်းသၢင်းၵျူဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈ မိူဝ်ႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ပေႃးပဵၼ်ပထမဝႃႇ ၵေႃႈတေၺႃးလိူၼ် 6 မူၼ်း၊ ပေႃးပဵၼ်တုတိယဝႃႇ လိူၼ် 8 2 ႁူၺ်ႇ ၵေႃႈတေၺႃးလိူၼ် 7 မူၼ်း။ ပေႃးၼင်ႇၼၼ်ၵေႃႈ ပထမဝႃႇ ပေႃးလိူၼ် 6 လွင်ႈ 8 ၶမ်ႈ ၵေႃႈပဵၼ်ဝၼ်းဢထမိၽုၵ်ႈၸေႃႇ၊ ပေႃးပဵၼ်တုတိယဝႃႇ လိူၼ် 8 2 ႁူၺ်ႇ ၵေႃႈတေပဵၼ်လိူၼ် 7 လွင်ႈ 8 ၶမ်ႈ မိူၼ်ၼင်ႇမိူဝ်ႈၼႆႉၼေႃႈ။ ၶူႈၵူၼ်းဝူၼ်ႉထိုင် ဝၼ်းသၢင်းၵျူဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈဢွၼ်တၢင်း 2569 ပီပူၼ်ႉမႃး ဝၼ်းၼႆႉပဵၼ်ဝၼ်းသၢင်းၵျူဝ်း ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵုင်ႇၵွမ်ႈၼွမ်းဝႆႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၶႅမ်ႉလီၼႃႇ ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး တၢင်းၶူႈၵူၼ်းဝူၼ်ႉလႆႈ တၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီသေလႄႈ တေႁဵတ်းႁၢင်ႈသၢင်ႈပွင် ၶူႈၵူၼ်းဝူၼ်ႉ ပႃႈၼႃႈပႃႈလင်လႆႈၵေႃႈ ႁႂ်ႈယူႇပႃႈတႂ်ႈ သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃးၶႃႈ။ ႁူပ်ႉထူပ်းၺႃးၵၼ် မိူဝ်ႈၼႆႉ ပဵၼ်တၼင်းလႃႇ ဝၼ်းၸၼ် တီႈ 8 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး မိူဝ်ႈၼႆႉၶႃႈ။ လိူၼ် 7 ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႈတၢင်ႇပုၵ်ႈတၢင်ႇႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ။ ၵူၺ်းၼႃႇဝႃႈ ပေႃးဝၼ်း 8 လိူၼ်ႁူၺ်ႇလႂ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၺႃးသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8။ ၵူၺ်းၼႃႇ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃးသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းပႃး သဵၼ်ႈတႃႈသၢႆတၢင်းၼႆလႄႈ ဢမ်ႇလီတေၸႃႉဢွၵ်ႇၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၶၼ်လႄႈ တေၼႃႈႁိူၼ်းမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ။ ၵႆႉလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ငိူင်ႉဝႄႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ ၵႂႃႇၵျွင်းပေႃႈၸရေးမႃးဝႄႈ ပုၵ်ႈၸေႃႇမႃးဝႆႉဢေႃႈ။ တေတႆႈလႆႈဝၼ်းလႂ်ၶႃႈ ၼႂ်းၽွင်းယၢမ်းလိူၼ် 7 လွင်ႈၼႆႉ တႃႇဝုၼ်ႇပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈမိူၼ်ၼင်ႇၶွင်ၵႃႉၶၢႆၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ၶႆႈၶျႃးတမ်းဝိုတ်ႉဝိုဝ်ႉ ပိုဝ်ႉလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်မီးၵႃႇထႃႇ မီးဢႃႇၸရိယႃႇ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၶွႆႈၽိတ်ႈပၢင်း ၵႂႃႇဝႆႉပၼ်ၵူႈတီႈၵူႈတၢင်း တၢင်းမိူင်းတႆးမိူင်းထႆး ႁႂ်ႈလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉၵၼ်မႃး ၵူဝ်းၵွႆႇၽႆးၸပ်းတဵၼ်းတႆး တႃႇတီႈတေလႆႈတႅမ်ႈလူင်း တီႈၸေႇသႃႇသေလႄႈ လူင်းဢၢင်းၼႆႉ လူင်းဢၢင်းၵေႃႈ တေလႆႈသွၼ်ၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇ လိူၼ်လွင်ႈ လိူၼ်မူၼ်းၵေႃႈ တေမီးလိူၼ်မႂ်ႇ လိူၼ်မႂ်ႇၵေႃႈ တေမီးလိူၼ်မူၼ်း လိူၼ်လွင်ႈၵေႃႈ တေလႆႈမီးလိူၼ်လပ်း ၵၢၼ်လူင်းဢၢင်းၵေႃႈ တေလႆႈသွၼ်တွၵ်ႇၼမ်ႉတွၵ်ႇတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၸင်ႇၵွႆႈလူင်း လူင်းဢၢင်း တႃႇတီႈတေၽိတ်ႈပၢင်း ႁဝ်းတေလႆႈၸုၵ်းဢွၼ်တၢင်း ၸင်ႇၵွႆႈၽိတ်ႈပၢင်းမႃးဝႆႉပၼ် ပဵၼ်လႅမ်ႈတဵၼ်း ပဵၼ်သႆႈတဵၼ်း ၵီႈၵဵၼ် ပဵၼ်လႅမ်ႈတဵၼ်းယဝ်ႉ ၸုၵ်းမုၼ်း ပဝ်ႇၶႃႇထႃႇ သၢင်ႈၸႂ်ၵႃႇထႃႇ ၸုၵ်းမုၼ်းၼႆႉၵေႃႈ ဢမ်ႇၸႂ်ႈဝႃႈ လႃႈလီၸုၵ်းမုၼ်းလႆႈ ပိူၼ်ႈမီးၵႃႇထႃႇ တႃႇဝုၼ်ႇပုၼ်ႈၽွၼ်း တေၸုၵ်းတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ၵႂႃႇပုၵ်ႈၸေႃႇၵၼ်မႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၶႃႈ။ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ တူၺ်းဢဝ်ၶႃႈလႄႈ ဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် တီႈၵၢၼ်တီႈၵျွင်းၶႃႈ။ ၵျွင်းၼၼ်ႉၵေႃႈယွၼ်းမႃး ၵျွင်းၼႆႉၵေႃႈယွၼ်းမႃး တုၵ်းယွၼ်းမႃးတင်းၼမ်ၶႃႈ။ ၵွပ်ႈပိူဝ်ႈၸေႇတၼႃႇႁဝ်းၶႃႈ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၼႆလႄႈ ၸေႇတၼႃႇႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း သြႃႇသမႃးပိူၼ်ႈၵေႃႈ ဢမိင်ႉၶျႃႉပၼ် ႁႂ်ႈႁဝ်းၶႃႈ ဢဝ်မႃးပိုတ်ႇၽုၺ်ႇပၼ်သဵၼ်ႈတၢင်း ထွင်ႇပိူင်ပၼ် ၽူႈမီးတၢင်းသတ်ႉထႃႇ မီးၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတေလႆႈမႃးၵူဝ်းၵႂႆႇ တႃႇတီႈတေလႆႈမႃးၵူဝ်းၵႂႆႇ ၽႆးၸပ်းတဵၼ်းတႆး တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်ၵေႃႈလႆႈ ၵူဝ်းၵႂၢႆႇတႆႈၼၼ်ႉ တေၵိူတ်ႇၵၢၼ်ပရိယတ်ႉတိသႃႇသၼႃႇ မေႃၸႂ်ႉပိင်ႇၺႃႇၺၢၼ်ႇ ၶုတ်းၶူၼ်ႉဝူၼ်ႉသွၼ်ႈတွၵ်ႇ ဢၼ်လႂ်ပဵၼ်ဢလၢင်း ဢၼ်လႂ်ပဵၼ်ၶၢဝ်းယၢမ်း ဢၼ်လႂ်ပဵၼ်ဢမျၢတ်ႈ ႁဝ်းႁဵတ်းၵႂႃႇယဝ်ႉ ပဵၼ်ၽွၼ်းလီတေႃႇၼင်ႇတူဝ်ႁဝ်းၼင်ႇႁိုဝ် ၼၼ်ႉ ႁႂ်ႈမၼ်းၵိူတ်ႇၵၢၼ်ပရိယတ်ႉတိသႃႇသၼႃႇ မေႃၸႂ်ႉပိင်ႇၺႃႇၺၢၼ်ႇ ဢမ်ႇႁႂ်ႈၸႂ်ႉ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ယူႇလူၺ်ႈၵၼ် ၼႆ ၸေႇတၼႃႇပရိယတ်ႉတိသႃႇသၼႃႇ ဢဝ်မႃးၵျၢင်ႉမႃးၵမ် မႃးၼပ်ႉယမ် မႃးၵူဝ်းၵႂၢႆႇတႆႈ ႁႂ်ႈမၼ်းလႆႈပဵၼ်ပတိပတ်ႉတိပုၵ်ႉၸေႃႇ။ ၽူဝ်ဢမ်ႇယၢမ်ႈဝႆႈၽြႃးၵေႃႈ လႆႈဝႆႈၽြႃး၊ မေးဢမ်ႇယၢမ်ႈမီးတၢင်းၵျူဝ်းၸႃး တႃႇတေၵႂႃႇၵျွင်းလွင်းမွၵ်ႇ တႃႇတီႈတေလႆႈလွင်းသွမ်း တႃႇတီႈတေမဵတ်ႉတႃႇတေႃႇၵၼ် ၼႂ်းၼႃႈႁိူၼ်းလဵဝ်ၵၼ် ဢဝ်မႃးပတိပတ်ႉတိပုၵ်ႉၸေႃႇ ပုၵ်ႉၸေႃႇ မီးတၢင်းမဵတ်ႉတႃႇယူႇလူၺ်ႈၵၼ် ဢီးလူတေႃႇၵၼ် ဢမ်ႇပေႉၵိၼ်ၵၼ် ဢမ်ႇထုပ်ႉပေႃႉႁႅမ်ငႅၼ်း ဢမ်ႇမၢပ်ႇမႂ် ဢမ်ႇငိတ်ႉဢဝ်ၶွင်ၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ယူႇလူၺ်ႈၵၼ်လႆႈ ယူႇလႂ်ၵေႃႈပဵၼ်တီႈ ၶီႈတီႈလႂ်ၵေႃႈပဵၼ်ၵွၼ်ႈ ၼင်ႇႁိုဝ်ပီႈၼွင်ႉတႆး တေဢမ်ႇတႅၵ်ႇယၢႆႈယုင်ႈယၢႆႈတေႃႇၵၼ် ပတိပတ်ႉတိပုၵ်ႉၸေႃႇ ၵေႃႈႁႂ်ႈႁဝ်းၶႃႈ လႆႈၵျၢင်ႉလီၵမ်လီ ၼႂ်းပၢၼ်ၵူၼ်း ၵမ်းလိုၼ်းသုတ်းၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေႁဵတ်းမႃးႁႃလႆႈၼၼ်ႉ မၼ်းၸိုဝ်ႈမၼ်းၸႂ်ႈ ဢမ်ႇၽိတ်းပိူင်ႈႁိုင်ၵိုင်ႇ မၢႆမီႈဝၢၼ်ႈမိူင်း ဢမ်ႇႁိုင်ၵိုင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တေမီးတၢင်းၵျူဝ်းၸႃး ၵျၢမ်ႇမႃႇၶတ်းၸႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈထွင်ႇပိူင်ပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တီႈႁဝ်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ လႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ၵမ်းၼၼ်ႉၵေႃႈ တေပဵၼ်ၵၢၼ်ၵေႃႇတင်ႈပူၵ်းတင်ႈ ဢလူဝ်း လႆႈပၢႆႈၽေးၶဵၼ်ၼေႃႈ ဢလူဝ်းလူဝ်း ၺႃးလေႃးၽ တေႃးသ မေႃးႁ ၶွင်ၽူႈယႂ်ႇၵူၼ်းလူင် မေႃးမေးၵၼ် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃးလႆႈပၢႆႈဝၢၼ်ႈ ပၢႆႈႁိူၼ်း ပၢႆႈႁိူၼ်းပၢႆႈယေး ဢုၵ်ႉၸႃႇပိၵ်ႉၸေး တူၵ်းတၢင်းလူႉသုမ်းယဝ်ႉ ၼင်ႇႁိုဝ်ၵေႃႇတင်ႈပူၵ်းတင်ႈ ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈ တေပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း ႁႂ်ႈယူႇၼႂ်းပတိဝေႇတသႃႇသၼႃႇ ၼႆၶႃႈ။ ၸေႇတၼႃႇပဵၼ်ၼင်ႇၼႆလႄႈ ပေႃးၸိူင်ႉၼင်ႇၼၼ် ၸႂ်ႈၶွင်ၵႃႉၶွင်ၶၢႆ မိူၼ်ၼင်ႇပီႈၼွင်ႉႁဝ်းၶႃႈၼၼ်ႉ ၸိူဝ်းၸႃႉလႆႈၵူဝ်းၵႂၢႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈပွင်ႇၸႂ်ယဝ်ႉၶႃႈ။ တီႈလႆႈသပ်းလႅင်းၼႄပၼ်ၵေႃႈ မွင်ၵေႃႈ ဢမ်ႇပွင်ႇၸႂ်ၶႃႈ။ ပေႃးၸေးလေး တေသူင်ႇငိုၼ်းပၼ်ၵႃႈၼၼ်ႉ တႆႈပၼ်ၵႅပ်ႉၼိုင်ႈ ႁဝ်းဢမ်ႇမီးၶၢဝ်းယၢမ်း ဢၼ်ၼၼ်ႉ သုမ်းငိုၼ်းလၢႆလၢႆၶႃႈ။ ႁဝ်းတေၸၢင်ႈၽႂ်တႆႈပၼ်ၵေႃႈ မိူၼ်ၼင်ႇၵဝ်ႇ ၵွပ်ႈဢီႈသင်လႃႇ ႁဝ်းဢမ်ႇလႆႈၸႂ်ႉပိင်ႇၺႃႇ ႁဝ်းဢမ်ႇလႆႈပတိပတ်ႉတိပုၵ်ႉၸေႃႇ မိူၼ်ၼင်ႇႁဝ်းတေၵႂႃႇၵျွင်းၼႆႉ ပီႈၼွင်ႉႁဝ်းၶႃႈ ႁဝ်းၵႂႃႇၵျွင်း ႁဝ်းၶိုၼ်ႈၵျွင်းလွင်းမွၵ်ႇ သဵတ်ႈၸႃႇတြႃး မဵတ်ႉတႃႇတြႃး ႁဝ်းတေလႆႈႁၼ်ဢဝ်လူး တႃႁဝ်းၵေႃႈတေလႆႈႁၼ်ဢဝ်လူး ၸဝ်ႈသြႃႇပိူၼ်ႈယူႇၵၼ်ၼင်ႇႁိုဝ် ပိူၼ်ႈႁေႃးတြႃးၼင်ႇႁိုဝ် ၵွပ်ႈဢီႈသင်ပိူၼ်ႈၵႂႃႇၵၢၼ်ၵႂႃႇၵျွင်း ၼၼ်ႉလူး။ ၵူၺ်းၼႃႇ မွင်ၵေႃႉၼႆႉ တေဢဝ်ငိုၼ်းပဵၼ် ပိူၼ်ႈႁွင်ႉဝႃႈပဵၼ်မတ်ႉၵေႃႈလႆႈၼေႃႈ တေဢဝ်ၽတ်ႉသႂ်ႇ ၽတ်ႉသႂ်ႇ ႁဵတ်းပၼ်ၵဝ်ၼင်ႇၼႆ ၵဝ်လူဝ်ႇၼင်ႇၼၼ် ၼင်ႇၼႆၵေႃႈမီးလူး ၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သၢႆမႁႃႇမဵတ်ႉတႃႇယႂ်ႇႁဝ်းၶႃႈၼႆႉ ၼင်ႇႁိုဝ်တေၵိူတ်ႇၵၢၼ်ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ဢယေးယႂ်ႇၼႃႇ ၼႂ်းပၢၼ်ၵူၼ်းၶႃႈ။ ၵူၼ်းႁဝ်းၵိူတ်ႇမႃးပဵၼ်လုၵ်ႈၵူၼ်း ႁၢင်ႈၸႃႉပဵၼ်ၵူၼ်းၽၢၼ် ၵေႃႈႁၢင်ႈလီလႆႈၶႃႈ မၢၵ်ႈမီးလႆႈၶႃႈ ပဵၼ်သထေးလႆႈၶႃႈ။ ၵိူတ်ႇဢွၵ်ႇမႃးပဵၼ်ၵူၼ်းႁၢင်ႈလီလႅပ်ႈလဝ်း ပဵၼ်လုၵ်ႈသထေးလူင်ၵေႃႈယဝ်ႉၶႃႈ ပဵၼ်ၵူၼ်းၽၢၼ်ၵေႃႈလႆႈၶႃႈ တေပဵၼ်ၵူၼ်းႁၢင်ႈၸႃႉၵေႃႈလႆႈၶႃႈ။ ၵွပ်ႈဢီႈသင်လႃႇ မွင်ၵေႃႉ ၵႂၢင်ႈၵႂၢင်ႈၵႂႃႇၵႃႈ ႁဵတ်းၵႂႃႇႁဵတ်းမႃး တူၺ်းဢဝ်ၶႃႈလႄႈ ၵႂႃႇထုပ်ႉပေႃႉႁႅမ်ငႅၼ်းတေႃႇၵၼ် ၵႂႃႇဢဝ်ၵႃးၽႃႇသႂ်ႇပိူၼ်ႈ ပိူၼ်ႈၽႃႇသႂ်ႇႁဝ်း ႁဵတ်းၵႂႃႇႁဵတ်းမႃး လႆႈပဵၼ်ၵူၼ်းလဵၵ်း ၵုပ်ႉၼႃႈၵုပ်ႉလင် ၵုပ်ႉၶႅၼ်ၵုပ်ႉၶႃတင်းမူတ်း ၸွင်ႇပဵၼ်ၵူၼ်းႁၢင်ႈၸႃႉႁိုဝ် မၼ်းၵေႃႈယဵၼ်းပဵၼ်ၵူၼ်းႁၢင်ႈၸႃႉ။ ႁဵတ်းၵႂႃႇႁဵတ်းမႃး ငိုၼ်းၶမ်းတီႈဝႃႈထၢင်ႇ တေလႆႈယူႇၸွမ်းတေႃႇၸူဝ်ႈတေႃႇပၢၼ် ႁဵတ်းၵႂႃႇႁဵတ်းမႃး လႆႈလူႉႁၢႆတၢႆပႅတ်ႈ ဢုၵ်ႉၸႃႇပိၵ်ႉၸေးဢွၼ်တၢင်း မီးလႆႈၵေႃႈၽၢၼ်လႆႈ ၽၢၼ်လႆႈၵေႃႈမီးလႆႈ ၼၼ်ႉလူး။ ပေႃးၸိူင်ႉၼင်ႇၼၼ် ၸေႇတၼႃႇႁဝ်းၶႃႈ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼင်ႇၼႆလႄႈ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၵမ်းလဵဝ်။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထဵပ်ႈ ဝၢၼ်ႈထၢဝ်း ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼႆႉၶႃႈ။ ပုၵ်ႈၸေႃႇတီႈၼၼ်ႈ တီႈသႅင်ႇ တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်ႈမၢၵ်ႇမူင်ႈၼၼ်ႉၼေႃႈ။ ၵႂႃႇၺႃး ပေႃးၵႂႃႇထိုင်ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၵေႃႈ တွင်ႈထၢမ်ဝႃႈ လၢၼ်ႉသီႇတႃႇၽွၼ်း လၢၼ်ႉမႄႈတိမ်ႇ ယူႇလႂ်ၶႃႈ တွင်ႈထၢမ်ပိူၼ်ႈၸွမ်းၸေး ၼႃႈၵျွင်းၼၼ်ႉၶႃႈၼေႃႈ။ ယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂၢင်ႈယႂ်ႇတၼ်းလႆႈၶႃႈ မီးႁႂ်ႈပုၵ်ႈၸေႃႇၶွင်တႄႉတႄႉတီႈလဵဝ်ၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵတ်းလွင်ႈ မိူဝ်ႈၼႆႉ ပဵၼ်လိူၼ်ၸဵတ်းလွင်ႈ 8 ၶမ်ႈယဝ်ႉၼေႃႈ။ တေႃႈၼႆႉၵႂႃႇ တေႃႇပေႃးထိုင်လိူၼ်ၸဵတ်းလပ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း တေမီးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 9 လိူၼ်ၸဵတ်းလွင်ႈ 9 ၶမ်ႈ ဝၼ်းမိူဝ်ႈၽုၵ်ႈၶႃႈ။ ပွၵ်ႈတႃႁူး ဝၼ်းပုတ်ႉ တီႈ 10 လိူၼ်ၸဵတ်းလွင်ႈ 10 ၶမ်ႈၶႃႈ။ ၵျႃႇသပတေး ဝၼ်းၽတ်း တီႈ 11 လိူၼ်ၸဵတ်းလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 12 လိူၼ်ၸဵတ်းလွင်ႈ 12 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းႁူဝ်ၶဝ်ႈ တေပဵၼ်ပွၵ်ႈတႃႁူး ဝၼ်းပုတ်ႉ တီႈ 10 ၶႃႈ လိူၼ်ၸဵတ်းလွင်ႈ 10 ၶမ်ႈ။ ၵျႃႇသပတေး ဝၼ်းၽတ်း တီႈ 11 တေပဵၼ်လိူၼ်ၸဵတ်းလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼၼ်ႉတေပဵၼ်ဝၼ်းႁူဝ်ဢွၵ်ႇမဝ်ႇၵႃႈ တေႁူပ်ႉထူပ်းၺႃး ဝၼ်းၶွပ်ႈၶူပ်ႇ ဝၼ်းၵိူတ်ႇ ဝၼ်းတေသၼ်ထေႇ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇလီသြႃႇမျၢတ်ႈၶႃႈ။ ပဵၼ်ဝၼ်းတီႈၶွပ်ႈၶူပ်ႇ 148 ပီ 148 ပီၶႃႈ။ ၼႂ်းၽွင်းယၢမ်းၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ပေႃးထိုင်ၽွင်းယၢမ်း သင်ၸိူင်ႉၼင်ႇဝႃႈ ၸဝ်ႈႁဝ်းၶႃႈ ယူႇၼႂ်းမိူင်းၵူၼ်းၵေႃႈ တေပဵၼ် 148 ပီယဝ်ႉၶႃႈ ၶွင်ၶူးဝႃးၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ မိူဝ်ႈဝၼ်းတီႈ 21 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼၼ်ႉၶႃႈ ၼႂ်းပီသႃႇသၼႃႇ 2481 ၼၼ်ႉၼႆလႄႈ တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉၵေႃႈ လႆႈ 88 ပီယဝ်ႉဢႃႈ။ ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ တီႈၵျွင်းဝၢၼ်ႈပၢင်း တၢင်းလီႉ တၢင်းၸႄႈတွၼ်ႈလမ်းပုၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူႈတီႈၵူႈတၢင်းၶႃႈ ဢမ်ႇဝႃႈတၢင်းၵဵင်းမႂ်ႇ ၵဵင်းႁၢႆး ဢမ်ႇဝႃႈတၢင်းမႄႈႁွင်ႈသွၼ်ၵေႃႈယဝ်ႉ တၢင်းလမ်းပုၼ်းလမ်းပၢင်းၵေႃႈယဝ်ႉ ၵူႈတီႈၵူႈတၢင်းၶႃႈ တီႈၸဝ်ႈႁဝ်းၶႃႈ ၶူးဝႃးၸဝ်ႈႁဝ်းၶႃႈ ပဵၼ်ဝၼ်းၶွပ်ႈၶူပ်ႇၵူႈပီပီၶႃႈ။ ပဵၼ်ၽွၼ်းလီၼႃႇ တႃႇႁဝ်းတေလႆႈၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵူၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈလႄႈ တပႄးတပၢၼ်း တေလႆႈၶုပ်ႉၵၢၼ်းဝၢၼ်းဝႆႈ ၸွႆႈၵၼ်ၶူႈၵူၼ်းဝူၼ်ႉ ႁဵတ်းႁၢင်ႈသၢင်ႈပွင်ဝႆႉပၼ်ႁဝ်းၶႃႈ။ ဢမ်ႇဝႃႈၸေႇတီႇၵွင်းမူး ၵၢၼ်ၵျွင်းႁွင်ႈဝတ်ႉ ၸဝ်ႈႁဝ်းၶူႈၵူၼ်းဝူၼ်ႉ ႁဵတ်းဝႆႉ သၢင်ႈဝႆႉ ပွင်ဝႆႉပၼ်တင်းၼမ် ႁဵတ်းႁႂ်ႈဝၼ်းမိူဝ်ႈၼႆႉ မွင်တီႈမွင်တၢင်း ႁဝ်းလႆႈၵႂႃႇၵုမ်ႈၵွမ်ႈၼွမ်းဝႆႈ မွင်တီႈမွင်တၢင်း ႁဝ်းလႆႈမီးၼမ်ႉဢၢပ်ႇၼမ်ႉၵိၼ် ပီႈၼွင်ႉႁဝ်းၶႃႈ။ ပေႃးၶူးဝႃးၸဝ်ႈႁဝ်း ဢမ်ႇႁဵတ်းႁၢင်ႈသၢင်ႈပွင်ဝႆႉပၼ် မၼ်းၵေႃႈယဵၼ်းပဵၼ်ၶွင်ပိူၼ်ႈမူတ်းယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵုင်ႇၵူၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ ဢယေးယႂ်ႇၼႃႇၶႃႈ တေပဵၼ်ဝၼ်းၶွပ်ႈၶူပ်ႇ 148 ပီ 148 ပီ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 11 ၼႆႉ လိူၼ်ၸဵတ်းလွင်ႈ 11 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၶူးဝႃးၸဝ်ႈႁဝ်းၶႃႈၼႆႉၶႃႈ ပိူၼ်ႈတေယုၵ်ႉယွင်ႈပဵၼ်ပုၵ်ႉၶလ ပဵၼ်ၸဝ်ႈႁဝ်းၶႃႈ ပဵၼ်ၵူၼ်းတီႈတေ ၵမ်ႇၽႃႇတေယုၵ်ႉယွင်ႈဝႃႈ ပဵၼ်ၵူၼ်းမီးၽွၼ်းလီတေႃႇၼႂ်းမိူင်းၶူင်းၵၢင် လေႃးၵ လေႃးၵီႇယ လေႃးၵုတ်ႉတရၼႃႇၼႆလႄႈ ပိူၼ်ႈတေယုၵ်ႉယွင်ႈၸဝ်ႈႁဝ်းၶႃႈ ပဵၼ်ပုၵ်ႉၶလ ၽူႈမီးတၢင်းဢယေးယႂ်ႇ ၼႂ်းၵမ်ႇၽႃႇလေႃးၵ တင်း UN ဝႃႈၸႃႉၸိူဝ်းၼႆႉ ပိူၼ်ႈတေယုၵ်ႉယွင်ႈၸဝ်ႈႁဝ်းၶႃႈ ၼႂ်းပီသႃႇသၼႃႇ 2571 ပီႈၼွင်ႉႁဝ်းၶႃႈ။ ထႅင်ႈပီပၢႆတၢင်းၼႃႈၼႆႉ ပိူၼ်ႈတေယုၵ်ႉယွင်ႈဢဝ်ၸဝ်ႈႁဝ်းၶႃႈၼႆႉ ပဵၼ်ၵူၼ်းတီႈ ပိူၼ်ႈတေၵႂႃႇႁႂ်ႈၵူႈမိူင်းမိူင်း ႁႂ်ႈႁူႉၸၵ်းၶူးဝႃးၸဝ်ႈႁဝ်းၶႃႈ တေၵႂၢင်ႈယႂ်ႇၵႂႃႇထႅင်ႈ ပဵၼ်ပုၵ်ႉၶလ ၽူႈမီးတၢင်းဢယေးယႂ်ႇ ၼႂ်းၵမ်ႇၽႃႇလေႃးၵ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃႈၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ တီႈတၢင်းငွၵ်း ႁိမ်းငဝ်ႈမႆႉလူင် ႁိမ်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇလႄႈ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပုၵ်ႉၸေႃႇတီႈ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ပုၵ်ႉၸေႃႇၶွင်တႄႉတႄႉလႆႈ တီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ၼႂ်းပီၵေႃးၸႃႇ 1388 ၶူႈၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၼႆလႄႈ သဵၼ်ႈတၢင်းပႆ တီႈႁဝ်းယၢမ်ႈႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ ဝူၼ်ႉလီႁဵတ်းလီ လၢတ်ႈလီမႃးယဝ်ႉၼႆၵေႃႈ ပီၼႆႉ ၶတ်းၸႂ်ၵျိူဝ်းၸႃး သိုပ်ႇသၢၼ်ႁဵတ်းၵႂႃႇ ၼင်ႇႁိုဝ်ႁဝ်းၶႃႈတေလႆႈလႅၵ်ႈလၢႆႈယုၵ်ႉယွင်ႈတၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းပီၼႆႉ ၵၢမ်ႇၸတႃႇဝႃႇသၼႃႇလႆႈလီၼႃႇ ၵူၼ်းတၼင်းလႃႇဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ ပုၵ်ႉၸေႃႇလႆႈၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ ဢိင်ၽိမ် ဢေႃးရဝၼ်းၼၼ်ႉၶႃႈ တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉဝဵင်းႁႅင်ၼေႃႈ။ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလူဝ်ႇ တေလႆႈထွမ်ႇမႃးတီႈပေႃႈႁဝ်းၶျွင်ႇယႃႇၼၼ်ႉ တၢင်းလႂ်လီၶႃႈပေႃႈ၊ တၢင်းၵဝ်ႇၼၼ်ႉ ဢမ်ႇႁၼ်လူင်းဢေႃႈၶႃႈ။ ဢေႃႈ တၢင်းၵဝ်ႇတီႈဢူဝ်းထွပ်ႉမၼ်း ဢမ်ႇႁၼ်ၼေႃႈ၊ ၵႂႃႇထွမ်ႇတီႈ တႆးထႆး 198 လုၵ်ႈ။ တႆးထႆးၼႆႉၼေႃႈ။ တႆးထႆး 198 ၼႆႉၼႃႇ၊ မၼ်းပဵၼ်ၽႃႇသႃႇဢင်းၵိတ်ႉ တႆးထႆး 198 လႄႈၵေႃႈ တေလႆႈၶဝ်ႈတူၺ်းတၢင်းလႂ် တၢင်းယူႇထုပ်ႉ ဝႃႈတၢင်းလႂ်ၶႃႈၼႃႇ။ ဢၼ်ၼၼ်ႉ ၾဵတ်ႉပုၵ်ႉဢေႃႈလုၵ်ႈ၊ တၢင်းၾဵတ်ႉပုၵ်ႉ။ ဢၼ်ၼၼ်ႉ တၢင်းၾဵတ်ႉပုၵ်ႉၶႃႈၼေႃႈ ပေႃႈၼေႃႈ။ တၢင်းၾဵတ်ႉပုၵ်ႉ ယဝ်ႉၵေႃႈ မၼ်းတေဢွၵ်ႇ တေဢဝ် 8 မူင်း တေႃႇထိုင် 10 မူင်းၵၢင်ၶိုၼ်းၼႃႇ။ ဢေႃႈၶႃႈ 8 မူင်း။ ဢေႃႈ ၼၼ်ႉၼႃႇ ၵူႈပွၵ်ႈၼႆႉၶႃႈ ထွမ်ႇပေႃး တႃႇသေႇမိူဝ်ႈလဵဝ်ၼႆႉၶႃႈ ၶဝ်ႈမၼ်းႁၢၼ်ၶႃႈ ဝႃႈၼႆၼႆႉ။ ယူႇတၢင်းလႂ်လႃႇ မိူဝ်ႈလဵဝ်လုၵ်ႈ။ ယူႇလွႆသၵဵတ်းၼႆႉဢေႃႈပေႃႈ။ ယူႇလွႆသၵဵတ်း ႁဝ်းၵေႃႈၶဝ်ႈၵႂႃႇၼႂ်းၼၼ်ႉ ယဝ်ႉၵေႃႈ လၢတ်ႈၼႃႇ တႅမ်ႈဝႃႈ တႆးထႆး 198 ၵေႃႈလႆႈ၊ ပေႃႈၸေးလေးပၢၼ်ၵဝ်ႇၼႆၵေႃႈလႆႈ မၼ်းတေၶိုၼ်ႈမႃးၼႃႇလုၵ်ႈၼႃႇ။ ဢေႃႈ ဢေႃႈ တေၶိုၼ်ႈမႃး လႆႈထွမ်ႇၵူႈၶမ်ႈၶႃႈၼေႃႈ ပေႃႈၼေႃႈ။ လႆႈထွမ်ႇၵူႈၶမ်ႈ တီႈၼၼ်ႈပိူၼ်ႈဢွၵ်ႇၵၼ်ႁိုင်ၼေႃႈ။ ဢေႃႈ ယဝ်ႉၵေႃႈ ၶႂ်ႈယၢႆႉတီႈၼွၼ်းၼႆႉ ဝၼ်းလႂ်လီပေႃႈ။ ဝၼ်းတီႈ 9 လႆႈလီလုၵ်ႈ ဢင်ႇၵႃႇ ဝၼ်းၵၢၼ်းတီႈ 9 ၼႃႇ။ ဢေႃႈ ယဝ်ႉၵေႃႈ ပေႃးဝႃႈလင်ၼၼ်ႉလူးၶႃႈ ပေႃးဢမ်ႇႁဵတ်းတၼ်းဝၼ်းတီႈ 9 ၼႆဢေႃႈ။ ပေႃးဢမ်ႇႁဵတ်းတၼ်းဝၼ်းတီႈ 9 ၼႆၵေႃႈ ၵႂႃႇၶၢႆႉဝၼ်းတီႈ 15 လႆႈလီလုၵ်ႈ။ 15 ၼႆႉပဵၼ်လိူၼ် 8 ပုၼ်ႉၼေႃႈ၊ ၼႂ်းလိူၼ် 7 ၼႂ်းလိူၼ် 7 ၼႆႉ ဢမ်ႇလႆႈၼေႃႈ ပေႃႈၼေႃႈ။ ပေႃးဝႃႈဝၼ်းတီႈ 11 ၼႆႉ တွင်းလႆႈလီႁႃႉ ပေႃႈ ႁဝ်းတၼ်း ဝၼ်းတီႈ 11 ၵေႃႈလႆႈလုၵ်ႈ ဝၼ်းတီႈ 11 ၼေႃႈ၊ မီးဝၼ်းတီႈ 9 ဝၼ်းတီႈ 10 11 လႆႈၼေႃႈ။ ဢေႃႈ ဢေႃႈ ဝၼ်းတီႈ 11 လႆႈယူႇၼေႃႈ ပေႃႈၼေႃႈ။ လႆႈ လႆႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ ဝၼ်းၼၼ်ႉပဵၼ်ဝၼ်းၵိူတ်ႇၶူးဝႃးႁဝ်းပႃး ၼၼ်ႉ ဝၼ်းတီႈ 11 ၼၼ်ႉၼေႃႈ။ ဝၼ်းတီႈ 11 ၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢေႃႈ ဢေႃႈ ဢႅပ်ႇတၼ်းဝၼ်းတီႈ 11 ၼႆႉ ဢေႃႈ။ ၶႃႈ လႆႈလီလုၵ်ႈ။ ဢေႃႈ လႆႈလီ ဢေႃႈၶႃႈ မႂ်ႇသုင်ၶႃႈ ပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈ ဢေႃႈ။ ၶႃႈ ပေႃႈလူၺ်ႈၸီးၶႃႈ ၶႃႈယွၼ်းပိုၵ်ႉသႃၼွႆႉ။ ဢေႃႈ ဢၼ်လုၵ်ႈၶႃႈတေပိုတ်ႇလၢၼ်ႉၼႆႉ ဝၼ်းလႂ်လီၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လႃႇၼၼ်ႉ။ လုၵ်ႈပဵၼ်ဝၼ်းၵူင်း ပဵၼ်ဝၼ်းသဝ်ၵူင်း ၽႅၼ်ပဵၼ်ဝၼ်းပုတ်ႉဢေႃႈ။ ပဵၼ်ၵူၼ်းၸၢႆးၼႆႉ ၼၢင်းယိင်းၶႃႈ။ ၼၢင်းယိင်းၵပ်း ၵူဝ်ႈၼၢင်းယိင်းပဵၼ်ဝၼ်းသဝ် ၵူဝ်ႈၽူႈၸၢႆးပဵၼ်ဝၼ်းပုတ်ႉ။ ဢေႃႈ မိူဝ်ႈလဵဝ်ၽွမ်ႉၽဵင်ႇဢႃႈၼႄႇ။ ၶႃႈ လင်ဝၼ်းထီႉ 10 ၵၢႆၶႃႈ ဝၼ်းၼႆႉၶႃႈ။ ဢေႃႈ လင်ဝၼ်းထီႉ 10 လင်ဝၼ်းထီႉ 10 လင်ဝၼ်းထီႉ 10 ၵႂႃႇၼႆၼေႃႈ။ ဢေႃႈ ဢဝ်ဝၼ်းထီႉ 15 လႆႈလီၶႃႈ ၼႂ်းၼၢမ်ႇၶဝ်ၼေႃႈ။ ဢေႃႈ တၼင်းလႃႇ ဝၼ်းၸၼ်ထီႉ 15 လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈၼေႃႈ။ ဢေႃႈ လုၵ်ႈဢွၼ်ႇၶဝ်ယူႇတၢင်းလႂ်ၶႃႈလႃႇ။ လုၵ်ႈဢွၼ်ႇၶဝ်ယူႇတၢင်းမိူင်းၼွၵ်ႈၼေႃႈ ယူႇတၢင်းတွင်ႇၵျီးၶႃႈ မႃးပုၵ်ႉၸူဝ်ႇတီႈၼၢင်းၶိူဝ်း တီႈၼၢင်းၶိူဝ်းဢႃႈ။ ဢေႃႈ ၶဝ်မႃးပုၵ်ႉၸူဝ်ႇတဵၼ်းတီႈၼၼ်ႈၼေႃႈ။ ဢေႃႈ မၼ်းယူႇတၢင်းလႂ်လႃႇ။ ပေႃႈတႄႉယူႇမိူင်းထႆးဢေႃႈ ပေႃႈတႄႉ။ ပေႃႈၶႃႈၶႂ်ႈထၢမ်ဝႃႈ ပၢႆႉလူတ်ႉၶၼ်လႂ် တေဢဝ်ဝၼ်းလႂ်လီၶႃႈပေႃႈ။ လႆႈဢေႃႈ ၼၼ်ႉလႄႈ လႆႈဢေႃႈ ၵေႃႈတေဢဝ်ဝၼ်းလႂ် ပိူၼ်ႈထူဝ်းမႃးမိူဝ်ႈဝႃး ဝၼ်းလႂ်ပဵၼ်ဝၼ်းလီ။ လုၵ်ႈၵိူတ်ႇဝၼ်းသင် လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈပဵၼ်ဝၼ်းၽတ်း မႄႈယိင်းၶႃႈပဵၼ်ဝၼ်းၸၼ်ၼေႃႈ။ ၵေႃႉၼိုင်ႈၽတ်း ၵေႃႉၼိုင်ႈၸၼ် ႁႂ်ႈမေးႁဝ်းပဵၼ်ၵေႃႉဢဝ်ၼႃႇ ဢဝ်ဝၼ်းထီႉ 15 ၼၼ်ႉၼႃႇလုၵ်ႈၼႃႇ။ ဢေႃႈ ဢဝ်ဝၼ်းပုတ်ႉ ဢမ်ႇလႆႈၶႃႈ ၶႃႈၼႄႇ။ ဝၼ်းပုတ်ႉမၼ်းၵေႃႈလႆႈ ပဵၼ်ဝၼ်းႁူဝ်ၶဝ်ႈ ပေႃးလုၵ်ႈတၼ်းၼေႃႈ။ ဢေႃႈ ဝၼ်းပုတ်ႉထီႉ 10 ၼႆႉၼႃႇ ပဵၼ်ဝၼ်းႁူဝ်ၶဝ်ႈလႆႈၶႃႈ။ ဢေႃႈ ပိူၼ်ႈထူဝ်းမႃးမိူဝ်ႈဝႃး ပၢႆႉၶၢဝ်ၼႆႉမႃး ပၢႆႉလႅင်တေလႆႈ မိူဝ်ႈၼႆႉ ပေႃးယၢႆႉႁွင်ႈ ယၢႆႉတီႈယူႇၸိူဝ်းၼႆႉ ၸွင်ႇၶႅမ်ႉၶႃႈပေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ ပေႃးတေၶၢႆႉၵေႃႈ ဝၼ်းထီႉ 9 လုၵ်ႈ ဢင်ႇၵႃႇထီႉ 9 ၼႃႇ။ ဝၼ်းထီႉ 9 ၶႃႈၼေႃႈ။ ဢေႃႈၶႃႈလုၵ်ႈ ၵႂႃႇယူႇတီႈမႂ်ႇတႆး တဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇၵဵင်းမႆႇၼႆႉဢေႃႈ။ ၵဵင်းမႆႇ တၢင်းလႂ်ၶွင်ၵဵင်းမႆႇလႃႇ။ တေႃႈလဵဝ်တႄႉ ယူႇတၢင်းသႃရၽီးၼႆႉဢေႃႈ။ ဢေႃႈၶႃႈ ၵႂႃႇပူႇၸေႃႇတဵၼ်းတီႈလႂ်လႃႇၼႆႉ ပီႈၼွင်ႉသႃရၽီးၼႆႉ။ ၶႃႈတႄႉ ၶႃႈတေလၢတ်ႈမိူဝ်းတီႈဢႃႁဝ်းႁေ ႁႂ်ႈတႆႈပၼ်တၢင်းဝဵင်းႁႅင်ၼႆဝႃႈ ၶႃႈတေၺႃးပဵၼ်တီႈပေႃႈဢေႃႈၶႃႈ ယွၼ်ႉပိူဝ်ႈဝႃႈ ၶဝ်ၵေႃႈယၢမ်ႈတႆႈတီႈပေႃႈၸိူင်ႉၼၼ်ဢေႃႈ။ လီ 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 လႆႈတႃႇသေႇၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈပေႃႈ။ သုၵ်ႈမၢႆ 9 ပိုၼ်းၵႅပ်ႈပလိၵ်ႈလူင် ဢင်ႇၵုလိမႃႇလသုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ဢင်ႇၵုလိမႃႇလသုတ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၸဝ်ႈရႁၢၼ်း ဢင်ႇၵုလိမႃႇလၼႆႉ ၶဝ်ႈၵႂႃႇတုင်းသွမ်းၼႂ်းဝဵင်းသေ လႆႈၵႂႃႇႁူႉငိၼ်းဝႃႈ မီးၼၢင်းယိင်းၵေႃႉၼိုင်ႈ လဵင်ႉလုၵ်ႈယၢပ်ႇၶၢၼ်ၸႂ်ၼႃႇၼႆလႄႈ မၼ်းၸဝ်ႈယိၼ်းပဵၼ်ၸႂ်ဢိတ်းလူ သင်ႇဝေႇၵယႂ်ႇၼမ်သေ ၸင်ႇမႃးဝႆႈလၢတ်ႈထိုင်တီႈၽြႃးပဵၼ်ၸဝ်ႈႁဝ်းယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးလွတ်ႈသွၼ်ပၼ် ၵႃႇထႃႇမၼ်းဝႃႈ ယတေႃးႁင်ႇ ၽၵိၼီ တေၵႂႃႇ ဢင်ႇၵုလိမႃႇလ ပလိၵ်ႈၼၼ်ႉယူႇယဝ်ႉ။ ၸဝ်ႈဢင်ႇၵုလိမႃႇလၵေႃႈ သွၼ်ဢဝ်လီငၢမ်းယဝ်ႉ ၶိုၼ်းၶဝ်ႈၵႂႃႇၼႂ်းဝဵင်း တီႈႁိူၼ်းၼၢင်းယိင်းၼၼ်ႉသေ ၸႂ်ႉပိူၼ်ႈဢဝ်ၽႃႈၵၢင်ႈၵၢင်ႈဝႆႉသေ မၼ်းၸဝ်ႈၸင်ႇယူႇၽၢႆႇၼွၵ်ႈၽႃႈၵၢင်ႈၼၼ်ႉသေ လွတ်ႈၽေႃးပၼ် ဢင်ႇၵုလိမႃႇလသုတ်ႈၼၼ်ႉယဝ်ႉ။ ၼၢင်းယိင်းၵေႃႈ ထွမ်ႇငိၼ်းဢဝ်ပလိၵ်ႈၼၼ်ႉသေ လႆႈလဵင်ႉလုၵ်ႈမၼ်းမႃး ငၢႆႈငၢႆႈလီလီ လႆႈၵတ်းယဵၼ်သိူဝ်းသႃႇမႃး တင်းမႄႈတင်းလုၵ်ႈၼင်ႇၵၼ် ဝႃႈၼႆယဝ်ႉ။ ၵွပ်ႈၼႆ ပလိၵ်ႈၼႆႉ ဢမ်ႇၵွမ်ႉဝႃႈၵူၼ်းၵူၺ်း သတ်းတိရိတ်ႉသၢၼ်ႇၶဝ်ၼႆႉၵေႃႈ ပေႃးၶဝ်လဵင်ႉလုၵ်ႈယၢပ်ႇၸိုင် ဢဝ်ဢင်ႇၵုလိမႃႇလသုတ်ႈၼႆႉ မုၼ်းပဝ်ႇၼမ်ႉသေ ပၼ်ၵိၼ်တႃႉ တိုၼ်းတေလဵင်ႉငၢႆႈမႃးၵမ်းလဵဝ် ဢမ်ႇႁၢင်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း ဢင်ႇၵုလိမႃႇလသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ပေႃးၼႆၸိုင် ဢၼ်ပဵၼ်ၼၢင်းယိင်းၶဝ် ဝူဝ်းမႄႈၵႂၢႆးမႄႈၶဝ် တေၵႂႃႇတူဝ်မႄႈတင်းၼမ်ၸိူဝ်းၼၼ်ႉ လႆႈလဵင်ႉလုၵ်ႈမႃး ငၢႆႈလူမ်ၸႂ်ၽႂ်မၼ်းသေ ဢမ်ႇမီးတၢင်းယၢပ်ႇၽိုတ်ႇၶၢၼ်ၸႂ်သင် ဝႃႈၼႆယဝ်ႉ။ တီႈဝၢၼ်ႈၼွၵ်ႈၸွၵ်ႉထိူၼ်ႇ တီႈဢၼ်ဢမ်ႇမီးႁူင်းယႃမႄႈလုၵ်ႈဢွၼ်ႇၼၼ်ႉ လီၵႆႉလွတ်ႈၵႆႉႁေႃးတႄႉတႄႉယဝ်ႉ။ ပလိၵ်ႈလူင် ဢင်ႇၵုလိမႃႇလသုတ်ႈတႃႇ ပႃႇလိၸဝ်ႈ။ ပရိတံ ယံ ပၼန္တဿ နိသိဏဋ္ဌာနထေႃးဝနံ ဥဒကံပိ ဝိနာသေတိ သဗ္ဗမေဝ ပရိဿယံ။ သတ္ထိနာ ကပ္ပဝဋ္ဌာနံ ယဉ္စ သာထေတိ တံ ခဏေ ထေရဿင်ၵုလိမႃႇလဿ လေႃးကၼႃႇထေန ၽႃႇသိတံ။ ကပ္ပဋ္ဌာယိင် မႁႃႇတေႇၸံ ပရိတံ တံ ဘၼႃႇမႁေ။ ယတေႃးႁံ ဘဂိနိ အရိယာယ ဇာတိယာ ဇာတေႃး ၼႃႇပိ ဇႃႇၼႃႇမိ သိသိဉ္စ ပႃႇၼံ ၸီဝိတႃႇ ဝရေႃးပေႇတႃႇ။ တေၼ သဇ္ဇေၼ သေႃးတိ တေ ႁေႃးတု သေႃးတိ ကပ္ပဿ။ ယတေႃးႁံ ဘဂိနိ အရိယာယ ဇာတိယာ ဇာတေႃး ၼႃႇပိ ဇႃႇၼႃႇမိ သိသိဉ္စ ပႃႇၼံ ၸီဝိတႃႇ ဝရေႃးပေႇတႃႇ။ တေၼ သဇ္ဇေၼ သေႃးတိ တေ ႁေႃးတု သေႃးတိ ကပ္ပဿ။ ယတေႃးႁံ ဘဂိနိ အရိယာယ ဇာတိယာ ဇာတေႃး ၼႃႇပိ ဇႃႇၼႃႇမိ သိသိဉ္စ ပႃႇၼံ ၸီဝိတႃႇ ဝရေႃးပေႇတႃႇ။ တေၼ သဇ္ဇေၼ သေႃးတိ တေ ႁေႃးတု သေႃးတိ ကပ္ပဿ။ ဢင်ႇၵုလိမႃႇလ သုတ်ႉတံ ၼိထိတံ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼ တၢင်းလီၶွင်မူႇ ၵုသူဝ်ႇ ၵူႈၸဝ်ႈၵူႈပႃး လႆႈပိုတ်ႇၽုၺ်ႇပၼ် ဢင်ႇၵုလိမႃႇလသုတ်ႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈထွမ်ႇယိၼ်းၸွမ်းၵၼ်ၶႃႈ။ ၸိူဝ်းၸႃႉ ပၢၼ်ပဵၼ်ၵူၼ်းႁဝ်းၶႃႈ ယၢမ်းၽိတ်းပိူင်ႈႁိုင်ၵိုင်ႇ မိူၵ်ႈလိူင်ႇမႃး တၢၼ်ႇလႂ်သေတႃႉၼႆၵေႃႈ ၶတ်းၸႂ်ၵျိူဝ်းၸႃး ၶႂၢင်ႉၽႃႈပႅတ်ႈသေလႄႈ ဝိၼ်ႇဝၢႆႇၶဝ်ႈႁႃ ၽြႃးတြႃးသင်ႇၶႃႇ မိူၼ်ၼင်ႇဢင်ႇၵုလိမႃႇ ၼင်ႇဢင်ႇၵုလိမႃႇ လႆႈၽိတ်းပိူင်ႈႁိုင်ၵိုင်ႇ မိူၵ်ႈလိူင်ႇမႃး တၢၼ်ႇလႂ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈၵေႃႈ လႆႈၸွတ်ႇဢဝ်မႃး ၼုင်ႈသၢင်ႇၵၢၼ်းၽႃႈလိူင် ႁႂ်ႈပဵၼ်ၵူၼ်းလီၵူၼ်းမျၢတ်ႈလႆႈ။ ၸိူဝ်းၸႃႉၼၢင်းယိင်း မီးတၢင်းယၢပ်ႇၸႂ်ၵိၼ်းၸႂ် ၵဵဝ်ႇလူၺ်ႈလွင်ႈၵၢၼ်လဵင်ႉလုၵ်ႈလၢင်း ၵၢၼ်ၼႃႈႁိူၼ်း ဢမ်ႇမီးတၢင်းတူဝ်ႈတွၼ်း လႆႈထွမ်ႇလႆႈယိၼ်းယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်း ပူႇၸေႃႇၵူႈၵၢႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပႃႈလုင်းပရသိတ်ႉ ပရသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်မႃးဢိူၼ်ႈ ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းႁူဝ်ၶဝ်ႈၶႃႈ ၸိူဝ်းၸႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းၵေႃႈ ပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 10 ၶႃႈ လိူၼ် 7 လွင်ႈ 10 ၶမ်ႈၼၼ်ႉဢေႃႈ။ ယဝ်ႉၵေႃႈ တေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၵေႃႈ ၶႅမ်ႉၼႃႇၵေႃႈ ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 9 လိူၼ် 7 လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ႇၶႃႈၼႃႈ။ ၶွင်တႄႉတႄႉ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၶႃႈ တႆႈပႅတ်ႇၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လပ်း လိူၼ် 7 လွင်ႈ 14 ၶမ်ႈၼၼ်ႉၼေႃႈ။ တႆႈဢဝ်ၶိုၼ်းၵေႃႈ တၼင်းလႃႇ ဝၼ်းၸၼ် တီႈ 15 လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈၼၼ်ႉ တႆႈဢဝ်ၶိုၼ်း။ ဝၼ်းတႆႈပႅတ်ႇ တႆႈပႅတ်ႇ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းတႆႈဢဝ်ၵေႃႈ ပွင်လေႃးၵၼ်ၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼေႃႈ။ ပီႈၼွင်ႉဝဵင်းလမ်းပၢင်း ပူႇၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈသျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈၶႃႈ။ ၶႃႈတေသိုဝ်ႉၶမ်းဝၼ်းၵိူတ်ႇၶူးဝႃးၸွင်ႇလႆႈ ဝၼ်းၵျႃႇသပတေး ဝၼ်းၽတ်း တီႈ 11 လိူၼ် 7 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ လွင်ႈငိုၼ်းလွင်ႈၶမ်း ဝၼ်းၼၼ်ႉ ယိူၼ်ႉဝႆႉၵွၼ်ႇ။ ၵူၺ်းၼႃႇ ပူႇၸေႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈလီၼႃႇၶႃႈ။ ဝၼ်းၼၼ်ႉမၼ်းမူၺ်ႉ လွင်ႈငိုၼ်းလႄႈၶမ်းၼေႃႈ။ ၵျႃႇသပတေး ဝၼ်းၽတ်း တီႈ 11 ၶႃႈ။ ပေႃႈလဵင်ႉဝဵင်းၶုၼ်ယူမ်း ပိူၼ်ႈပူႇၸေႃႇၵူဝ်းၵွႆႇၵၼ်မႃး 10 ပီယဝ်ႉ ပေႃႈၸေးလေး ပိူၼ်ႈပူႇၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇလႆႈတီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈ ၾူၼ်းမိုဝ်းထိုဝ်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမုင်ႈမိူင်း မႃးပူႇၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တွႆႇသၢႆမၢႆၾူၼ်း ၶိုၼ်းၵၼ်ၵပ်းၼွင်ႉယိင်းသၢဝ်ၶမ်းၽူင်းလႆႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း တေမႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သင်ႇၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵေႃႈ လိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉ။ မိူဝ်ႈၽုၵ်ႈပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 9 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေႇတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈၶႃႈ။ ပီႈၼွင်ႉတႆး ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင် ၸႃႉၸိူဝ်းၼႆႉ မႃးပူႇၸေႃႇၶွင်တႄႉတႄႉ တီႈဝဵင်းလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင်ဢႃႇယုင်ႇ ၶွင်လီဝဵင်းလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပၢႆဢမ်ႇပေႃးတၢင်း တီႈဢမ်ႇလီတူၵ်းယူႇတီႈၽႆး ဢမ်ႇလီတေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇၽၢႆႇတၢင်းၸွမ်း ဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်ႇ လွင်ႈၵျွၵ်ႉလွင်ႈၵႃႈ ပိင်ႇၺႃႇထိုင်ၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၵဵၼ်ႇယႃႉ တေႃႇၵဝ်းတေႃႇတၢင်း တေၸႃႉႁဵတ်းႁႂ်ႈၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ။ ဢလူဝ်းလူဝ်း ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိထေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ် ၵႂႃႇၶႅမ်ႉလီၼႃႇ။ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ႁူပ်ႉထူပ်းၺႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် လႆႈလီၶႃႈ။ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ထႅင်ႈ ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇၶဝ်ႈ ႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၶႅမ်ႉၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈပႃး ပဵၼ်ၽွၼ်းၽွၼ်းလီၶႃႈ။ သၢႆၶူၼ်ႁူဝ်လႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တီႈဢမ်ႇၽိတ်းပိူင်ႈႁိုင်ၵိုင်ႇမၢႆမီႈဝၢၼ်ႈမိူင်း ႁိုင်ၵိုင်ႇၼႂ်းၶေႃႈပိၼ်ႇၸသီႇလႁႃႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵပ်းႁူပ်ႉထူပ်းထိုၵ်ႇၺႃး ဢမ်ႇဝႃႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေတႃႉၼႆၵေႃႈ ၶႅၼ်းတေႃႈလႆႈႁူပ်ႉထူပ်းထိုၵ်ႇၺႃးယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁဵတ်းႁၢင်ႈသၢင်ႈပွင် ဢမ်ႇဝႃႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇႁဵတ်းႁၢင်ႈသၢင်ႈပွင်ဝႆႉ ထႃႈၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ယႃႇပေလႆႈတူၵ်းတၢင်းယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးဢေႃးဝႃႇတတြႃး ၵဵဝ်ႇၸႃးပၢတ်ႈထၼႃႇလွင်ႈလႂ်ၵေႃႈ ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ႁူပ်ႉထူပ်းၺႃးၵဵဝ်ႇၸႃးယဝ်ႉ ဢွင်ႇပွင်ႇဝႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒႃ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒႃ သုခီ ဘဝန္တု တေ။